ၼႂ်းယီႈႁေႃႈ ပေႃးၼႃႇ သျၢဝ်းမီႇ ၼႆႉၶႃႈၼေႃႈ ၸႂ်ႉလႆႈၵူႈလုၼ်ႈၶႃႈ။ ပေႃးဝႃႈႁဝ်းၶႂ်ႈၸႂ်ႉ ၾဵတ်ႉပုၵ်ႉ ၼႂ်းၶိူင်ႈလဵဝ်ၶႃႈၼႃႇ ၸႂ်ႉလႆႈသေ ၾဵတ်ႉပုၵ်ႉ ၼႆႉၶႃႈၼေႃႈ။ ဢွၼ်တၢင်းသုတ်းၶႃႈ ဢွၼ်တၢင်းသုတ်းၶႃႈ ႁဝ်းလူဝ်ႇမီး ၾဵတ်ႉပုၵ်ႉ ဢၼ်တႄႉမၼ်း ၼိုင်ႈဢၼ်ၶႃႈ လႄႈၵေႃႈ ၾဵတ်ႉပုၵ်ႉ လၢႆး ၼိုင်ႈဢၼ် ၼႆႉၶႃႈၼေႃႈ။ မႅတ်ႉသဵၼ်ႇၵျႃႇၵေႃႈ မိူၼ်ၵၼ်ၶႃႈ မႅတ်ႉသဵၼ်ႇၵျႃႇ ဢၼ်တႄႉ ၼိုင်ႈဢၼ် ၼႆႉၶႃႈၼေႃႈ။ လႄႈၵေႃႈ မႅတ်ႉသဵၼ်ႇၵျႃႇ လၢႆး ၼိုင်ႈဢၼ် ၼႆႉၶႃႈ။ ဢေႃႈၶႃႈ ပေႃးၾဵတ်ႉပုၵ်ႉ ဢၼ်တႄႉ လႄႈ ၾဵတ်ႉပုၵ်ႉ လၢႆး ၼႆႉ ၼႂ်း ပလေးသတူဝ်း မီးယူႇယဝ်ႉ ၼႆႉၶႃႈၼေႃႈ။ ဢဝ်ၶဝ်ႈၵႂႃႇတူၺ်းတၢင်းၼႆႉၶႃႈၼေႃႈ။ ၶဝ်ႈဝႃႈ ၾဵတ်ႉပုၵ်ႉ ဢေႃႈၶႃႈ ဢၼ်ၼႆႉၶဝ် တိတ်းတင်ႈဝႆႉယဝ်ႉ ၼႆႉၶႃႈၼႃႇ။ ၶႃႈ ပေႃးၶဝ်ႈၵႂႃႇတီႈ ၵူတ်းၵၼ်ၼႆႉၶႃႈၼႃႇ မီႇတႃႇ ပလႅတ်ႉၾွမ်ႇ ပေႃႇရိသတ်းၶွင် ၾဵတ်ႉပုၵ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်း တေမီးလူတ်ႇယူႇ သၢမ်ဢၼ်ၼႆႉ ၼႆႉၶႃႈၼေႃႈ။ ၵူၺ်းၵႃႈၼႆႉ မၼ်းတေမီး မႅတ်ႉသဵၼ်ႇၵျႃႇ လၢႆး ၼႆႉၶႃႈၼေႃႈ။ မႅတ်ႉသဵၼ်ႇၵျႃႇ လၢႆး တူဝ်ၼႆႉၶႃႈ တူဝ်ၼႆႉ ၼႆႉၶႃႈၼေႃႈ။ ပေႃးတူဝ်ၼႆႉမီးၼႆ ႁဝ်းၶဝ်ႈမႃးၼႂ်း ပရဝ်ႇသႃႇ ၶႃႈၼႃႇ။ ၶဝ်ႈမႃး ၵူးၵိူဝ်ႇ ၶရူမ်း ၵေႃႈလႆႈၶႃႈၼေႃႈ။ ဢေႃႈၶႃႈ ယဝ်ႉႁဝ်းၵေႃႈ ပိမ်းၶမ်းဝႃႈ မႅတ်ႉသဵၼ်ႇၵျႃႇ လၢႆး ၼႆႉၶႃႈၼေႃႈ။ ဢေႃႈၶႃႈ လႄႈၵေႃႈ APK ၼႆႉၶႃႈ တၢင်းၼိူဝ်ၼႆႉၶႃႈၼႃႇ။ ၵူတ်းဢၼ်တၢင်းၼိူဝ်ၼႆႉၵေႃႈလႆႈၶႃႈ ဢၼ်ၼႆႉၵေႃႈလႆႈၶႃႈၼႃႇ ဢၼ်ၼႆႉၵေႃႈလႆႈၶႃႈ။ ယဝ်ႉႁဝ်းၵေႃႈ မႃးၵူတ်း တၢဝ်းလူတ်ႇ ၼႆႉၶႃႈ။ ဢၼ်ၼႆႉ ပိၵ်ႉၶူဝ်းသၼႃးပႅတ်ႈၶႃႈ။ လႅၼ်ႈလူင်းမႃးၶႃႈ။ ဢၼ်ၼႆႉၶႃႈၼႃႇ ၵူတ်းၵႃႈၼႆႉၶႃႈ တေမီးဝႃႈ တၢဝ်းလူတ်ႇ APK ဢေႃႈၶႃႈ ထၢမ်ဝႃႈ ၾၢႆႇဢၢတ်ႇၸပဵၼ်ဢၼ်တရၢႆးၼႆႉ ဢၼ်ၼႆႉၵူတ်း တၢဝ်းလူတ်ႇတေႃႇပႆၼႆႉၶႃႈၼေႃႈ။ ၶႃႈ ပေႃးၶႃႈတၢဝ်းလူတ်ႇယဝ်ႉၼႆၵေႃႈ ၵူတ်းတိတ်းတင်ႈၼႆႉၶႃႈၼေႃႈ။ ၼႆႉၶႃႈ ပေႃးတၢဝ်းလူတ်ႇသေ ၵူတ်းပိုတ်ႇႁႂ်ႈၼႆႉၼႆႉၶႃႈၼေႃႈ။ ၵူၺ်းၵႃႈ ၶွင်ၶႃႈၼႆႉၶႃႈ တိတ်းတင်ႈဝႆႉယဝ်ႉၼႆႉၶႃႈၼႃႇ ၶႃႈတေ ၶႅၼ်ႇသိူဝ်ႇ ပႆၵွၼ်ႇၼႆႉၶႃႈ။ ပေႃးၶႃႈတိတ်းတင်ႈ တင်း ၼိုင်ႈ သွင် သၢမ် သီႇ ဢၼ်ယဝ်ႉၼႆႉၶႃႈၼေႃႈ ႁဝ်းၵေႃႈမႃးၵႃႈၼႆႉၶႃႈ မႃးတီႈ ၶၼၵ်ႉၶႃႈ ႁိုဝ် သတဵင်ႇ ၼႆႉၶႃႈၼေႃႈ။ ၶႃႈ ယဝ်ႉၶႃႈၵေႃႈ လႅၼ်ႈလူင်းမႃးၵႃႈတီႈ ၶဝ်ႈမႃးဢႅပ်ႉၼႆႉၶႃႈ မႃးတီႈ တူဢူဝ်ႇဢႅပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ လႄႈႁဝ်းၵေႃႈ ၵူတ်းတီႈ ၾဵတ်ႉပုၵ်ႉ ၶႃႈ ၵေႃႈပိုတ်ႇ တိၵ်ႉထုၵ်ႇတူဝ်ၼႆႉၶႃႈၼေႃႈ တူဢူဝ်ႇဢႅပ်ႉ ၼႆႉၶႃႈ။ ယဝ်ႉၵေႃႈမႃးတီႈ မႅတ်ႉသဵၼ်ႇၵျႃႇ လၢႆး ၼႆႉၶႃႈၼေႃႈ။ ၵႃႈၼႆႉႁဝ်းၵေႃႈ တိၵ်ႉထုၵ်ႇဝႆႉၼႆႉၶႃႈၼေႃႈ တိၵ်ႉႁႂ်ႈမၼ်းပဵၼ် တူဢူဝ်ႇဢႅပ်ႉ ၼႆႉၶႃႈၼႃႇ။ လႄႈၵေႃႈ ၾဵတ်ႉပုၵ်ႉ လၢႆး တူဢူဝ်ႇဢႅပ်ႉ လႄႈ မႅတ်ႉသဵၼ်ႇၵျႃႇ ၵေႃႈ တူဢူဝ်ႇဢႅပ်ႉ ၼႆႉၶႃႈၼေႃႈ။ ပေႃးၵူတ်းၸိူင်ႉၼႆ ႁဝ်းၵေႃႈမီး ၸိူင်ႉၼႆၶႃႈ ၾဵတ်ႉပုၵ်ႉ သီႇဢၼ် မႅတ်ႉသဵၼ်ႇၵျႃႇ သီႇဢၼ် ၼႆႉၶႃႈၼေႃႈ။ ႁဝ်းတၢပ်ႈလူဝ်ႇၵႂႃႇၸႂ်ႉလၢႆၶိူင်ႈၼႆႉၶႃႈ ၸႂ်ႉသီႇဢၼ်လႆႈၼႂ်းၶိူင်ႈလဵဝ်ၶႃႈၼေႃႈ။ ဢၼ်ၼႆႉလႆႈ သျၢဝ်းမီႇ မဵဝ်းလဵဝ်ၵူၺ်းၼႆႉၶႃႈၼေႃႈ။ ယီႈႁေႃႈတၢင်ႇဢၼ်ၼႆႉ တေလႆႈမွၵ်ႈသွင်ဢၼ်ၵူၺ်းၼႆႉၶႃႈၼႃႇ။ ပေႃးယီႈႁေႃႈထူဝ်ႈပႆၼႆႉ တေလႆႈ ၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇ မွၵ်ႈၼႆႉၵူၺ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။